ဝၼ်းမီးသုၼ်ႇမိုတ်ႈၵိုဝ်း ၼွၼ်းၶိုၼ်းပေႃးၽၼ်ၼႂ်းၽၼ် တၢင်းယုမ်ႇႁဝ်းဢမ်ႇႁၢႆလႆႈ ၸပ်းၼႂ်းတႃဝႆႉၵိုမ်းၵိုမ်း ဢဝ်ၸႂ်မၢင်ၸွမ်းၵႂၢမ်းလၢတ်ႈသေႃးဝၢတ်ႈ ၼႃႈဢွၼ်ႇလီႁၵ်ႉသူ လွမ်ၸႂ်လူၺ်ႈၸွမ်းတႅမ်ႈႁၢင်ႈပၢၼ်သီ တီႈၼႂ်းၽၼ် ငဝ်းလၢႆးမီးၽၢႆႇပုၼ်ႈႁဝ်း ဝၼ်းႁၵ်ႉၵၼ်တိုၵ်ႉၽွင်ႈၶီ ႁဝ်းႁၵ်ႉသူ သူႁၵ်ႉႁဝ်း ဢၼ်ႁၵ်ႉတေႃႇၸူဝ်ႈသုတ်းပၢၼ် ဢမ်ႇထၢင်ႇၵိုင်ႇၵၢင် လူမ်းလႅင်းၶူင်းၵၢင် ပႃးတေႃႇၽၼ်ႁဝ်းယႂ်ႇ ယၢၼ်ၵၼ်တွင်ႈၽႃႈလႄႈလိၼ်မိူင်းသေ လူႉလႅဝ်မွင်း သဵင်ၾူၼ်ၸိၵ်းၸိၵ်းၸွၵ်းၸွၵ်း တူၵ်းယွႆႈၼႂ်းၸၢတ်ႈပၢၼ်။ ႁိူၺ်း ဢဝ်ၸိူင်ႉၼႆ ၶိုၼ်ႈသုင်ၸိူင်ႉၼႆ ၵမ်းတူၵ်းၼၼ်ႉ လူင်း လူင်းမႃး လူင်းမႃး။ ၼွၼ်းၼႃႇ သွၼ်လိၵ်ႈသွၼ်လၢႆး။ ၵၼ်ႇတေႃးၶႃႈ ပူႇၵၢင်ႉႁၢၼ် လႆႈတင်ႈၸႂ်ၶႃႈ။ ဢေႃႈ လႆႈ လႆႈ ၵိၼ်လႄႈ ၵိၼ်လႄႈ။ လုၵ်ႈၸၢႆးလုင်းလဵၵ်ႉ ဢၼ်ၵႂႃႇၶိုၼ်ႈၸၼ်ႉၸွမ်ၼၼ်ႉလူး မိူဝ်ႈလဵဝ်ထိုင်ပီလႂ်ယဝ်ႉလႃႇၼႆႉ။ မိူဝ်ႈလဵဝ်တႄႉ ၽႅဝ်ပီသွင်ယဝ်ႉၶႃႈ။ မိူဝ်ႈၼႆႉတႄႉ ပဵၼ်ဝၼ်းတွပ်ႇလိၵ်ႈၶဝ် ဝၼ်းလိုၼ်းသုတ်းၼႆဝႃႇၼႆႉ။ မႃးၽုၵ်ႈတႄႉ တေပွၵ်ႈမႃးတီႈဝၢၼ်ႈၶိုၼ်းယဝ်ႉဢိူဝ်ႈ။ ယိင်းႁၢင်ႈလီဢိူၺ်း ၵူၼ်းၸၢႆးၵေႃႈလႆႈႁၼ် သမ်ႉပေႃးၸပ်းၸႂ် သဵင်ဝၢၼ်ၼႃႈယုမ်ႇႁၵ်ႉ ဢွၼ်ႇမႂ်းၼွင်ႉ ယုမ်ႇၼႂ်းပီႈ ပဵင်းပေႃးၸႂ်ယဝ်ႉ။ ၼႆႉ မူႇႁွမ် တၼ်းတၼ်းၵူၺ်းလႄႈ။ ၽွင်းမိူဝ်ႈႁဝ်းလႆႈထူပ်းႁၼ်ၵၼ် ၸူဝ်ႈၵႅပ်ႈၵမ်းၵူၺ်း ၸၢႆးလႆႈႁၼ် ပဵၼ်လွင်ႈၸႂ်ထိုင်ၵူႈၶၢဝ်း ဢဝ်ၸႂ်ႁၵ်ႉၵဝ် သူင်ႇမိူဝ်းပၼ်ၸွမ်းလူမ်းယဵၼ်။ လႄႈၵွၼ်ႇ။ ဢၼ်ၼၼ်ႉ ၵေႃႈတူၵ်းၸႂ်မူတ်းဢႃႈ။ ဢေႃႈ ဢဝ်လႄႈ။ ၵႃႈတေယွႆႈဢႃႈ။ သင်။ သဝ်ၶီႇလူဝ်ႇ မိူဝ်ႈၵႆႈၼႃႇ ပဵၼ်သဝ်ဝၢၼ်ႈလႂ်ၼႆႉ။ ဢေႃႈ ပဵၼ်သဝ်ဝၢၼ်ႈၼမ်ႉတိုၼ်ၼၼ်ႉၼႃႇ၊ သဝ်ဝၢၼ်ႈၼမ်ႉတိုၼ်ၼႆႉ ႁၢင်ႈလီၼႃႇၶႃႈ။ သဝ်ဝၢၼ်ႈၼမ်ႉတိုၼ်ၼႆႉဢႃႈ။ ပေႃႈၵၢင်ႉၶႃႈ ပေႃႈၵၢင်ႉ ပီႈလၢပ်ႈၵွၼ်ႇမႃးၶိုၼ်းၼႆႉၶႃႈဢေႃႈ။ ၸၢႆး သူပႆႇမႃးယွမ်းလႃႇၼႆႉ။ လႆႈၶတ်းၸႂ်လိၵ်ႈၼႃႇဢေႃႈမႄႈ။ လုၵ်ႈၸၢႆးပွၵ်ႈမႃးပွၵ်ႈၼႆႉ ၼႃႈတႃၸိုၼ်ႈသႂ်မႃးၵႄႈၼေႃႈ။ ဢေႃႈ လွင်ႈၼႆႉၶႃႈႁူႉဢေႃႈ ပေႃႈၵၢင်ႉ။ ဢၢႆႈ မႄႈလႆႈလႃႈ။ ယႃႇပေယဝ်ႉယဝ်ႉၵၼ်ယူႇ ၵႂႃႇၶျႃႉၶူဝ်းဝႆႉသေလႄႈ။ ၶႃႈ ၶႃႈ။ ဢဝ်ၸႂ်ႁၵ်ႉၵဝ် သူင်ႇ ႁူမ်ၸွင်ႇမီး။ မီးဢႃႈ မီးတၢင်းလင်ႁိူၼ်းပုၼ်ႉလႄႈ။ ဢေႃႈ။ မႄႈမူၼ်း။ ဢိူဝ်ႈ ၸၢင်ႈၽွင်ႈလႄႈၵေႃႈ တူၵ်းၸႂ်လူင်ၵႂႃႇ။ ၼႄႈၼႄႈ ထၢင်ႇတႄႉ တေဝူၼ်ႉလွင်ႈမိူဝ်ႈဝၢင်း ၸွင်ႇၸႂ်ႈ။ ၸၢင်ႈၽွင်ႈလႄႈၵေႃႈ ယႃႇသိုဝ်ႉၼႃႇလူး။ ၼႄႈၼႄႈ ယႃႇဢၢႆယဝ်ႉၼႃႇ မႃးလႄႈ ၵႂႃႇၼႃႇ။ လုၵ်ႈဢွၼ်ႇဢိူၺ်း လုၵ်ႈဢွၼ်ႇ။ ပဵၼ်သင်လႃႇ ၼၢႆးၼႆႉ ၵႂႃႇတၢင်းၼွၵ်ႈမႃးယဝ်ႉ မႃးႁႃပွင်ႉယူႇ။ ၸၢင်ႈပဵၼ်သင်လႃႇ ၸၢႆးဢွၼ်ႇ ၼၢင်းယိင်းၼုမ်ႇ လၵ်ႉၵၼ်ပၢႆႈဝႃႈ သူၶႂ်ႈႁူႉ။ လုၵ်ႈဢွၼ်ႇၸိူဝ်းၼႆႉ ဢၢႆၼမ်ႉၼူမ်း ယင်းပႆႇႁၢႆယူႇၼႆ။ ၶဝ်လၵ်ႉၵၼ်ပၢႆႈတႄႉ ဢမ်ႇယၢပ်ႇဢမ်ႇငၢႆႈ။ ၵဝ်ၼႆႉတႄႉ ၵၢၼ်သုၵ်ႉထႅင်ႈဢေႃႈ ၵမ်းၼႆႉ။ ၶူဝ်းၼႆႉ ပဵၼ်ၶူဝ်းသၢဝ်ပိူၼ်ႈ ၸွင်ႇၸႂ်ႈၶႃႈ။ တေဝၼ်းမီးသုၼ်ႇမိုတ်ႈၵိူဝ် ၼွၼ်းၶိုၼ်းပေႃးၽၼ်ၼႂ်းၽၼ် တၢင်းယုမ်ႇႁဝ်းဢမ်ႇႁၢႆလႆႈ ၸပ်းၼႂ်းတႃဝႆႉၵိုမ်းၵိုမ်း ဢဝ်ၸႂ်မၢင်ၸွမ်းၵႂၢမ်းလၢတ်ႈ။ ၸွင်ႇၸႂ်ႈၶႃႈ။ ပေႃးဢမ်ႇၶီႈထီႇၼႆ ၶႂ်ႈႁူႉၸၵ်းၸိုဝ်ႈသဝ်လဵဝ်။ တႅမ်ႈႁၢင်ႈပၢၼ်သီ တီႈၼႂ်းၽၼ် ႁွမ်ၶႃႈ။ ငဝ်းလၢႆးမီးၽၢႆႇပုၼ်ႈႁဝ်း ဝၼ်းႁၵ်ႉၵၼ်တိုၵ်ႉၽွင်ႈၶီ ႁဝ်းႁၵ်ႉသူ သူႁၵ်ႉႁဝ်း ဢၼ်ႁၵ်ႉတေႃႇၸူဝ်ႈ သူ။ လုၵ်ႈၸၢႆးလုင်းလဵၵ်ႉ ၽႅဝ်မႃးၸိူင်ႉၼႆတႄႉ မႄႈၶဝ်တေၸူမ်းၵျႃႉၶႃႈယဝ်ႉၼေႃႈ။ ၸူမ်းၶႃႈဢေႃႈ။ ၵူၺ်းၵႃႈ တိုၵ်ႉၵႂႃႇႁဵၼ်းယဝ်ႉ 2 ပီၵူၺ်း၊ လူဝ်ႇႁဵၼ်းထႅင်ႈ 2 ပီၵွၼ်ႇၶႃႈဢေႃႈ။ လိၵ်ႈၽိတ်ႈမွၵ်ႇတႃႇပူႇၵၢင်ႉၶႃႈ။ လိၵ်ႈၽိတ်ႈမွၵ်ႇသင်လႃႇၼႆႉ။ လိၵ်ႈၽိတ်ႈမွၵ်ႇပၢင်ၶႅၵ်ႇၶႃႈဢေႃႈ။ ဢိူဝ်ႈ လီလီ။ ပဵၼ်လုၵ်ႈၽႂ်လႃႇၼႆႉ လုင်းၼၼ်ႇတီႇ။ ဢေႃႈ ပဵၼ်လုၵ်ႈလုင်းတီႉပႃႈၼၢင်းၶဝ်လႄႈတင်း လုၵ်ႈၼၢႆးသေမႄႈမၢႆႈၼၼ်ႉၶႃႈၼႃႇ။ ဢေႃႈ ဢၼ်ဢီးဢွၼ်ႇ ဢၼ်ၵႆႉလဵၼ်ႈမၢၵ်ႇၼိမ်ယူႇတီႈႁူဝ်ဝၢၼ်ႈၼၼ်ႉၶႃႈႁႃႉ။ ၸႂ်ႈၶႃႈယဝ်ႉ။ ဢၢႆႈၸၢႆးဢွၼ်ႇၼႆႉသမ်ႉ ဢၼ်ၵႆႉပိုတ်းၵၢင်ႇၵွၼ်ႇယူႇတီႈၼိူဝ်ၶူဝ်ၼၼ်ႉၶႃႈၼႃႇ။ ၸင်ႇႁႃၵေႃႉလဵၵ်ႉလဵၵ်ႉဢွၼ်ႇၵူၺ်း လၵ်ႉၵၼ်ပၢႆႈၶႃႈဝႃႈၼႆ။ ဢလူဝ်း ၽြႃးပဵၼ်ၸဝ်ႈဢိူၺ်း၊ တီႈၵေႃႉလဵၵ်ႉတၢၼ်ႇၼႆႉ သမ်ႉပေႃးတႄႇၼႃႈႁိူၼ်းယဝ်ႉ၊ တေႁဵတ်းႁိုဝ်ႁႃလဵင်ႉၵၼ်လႃႇၼႆႉ။ ပႃႈၶႃႈ ပႃႈ၊ ပႃႈၶႃႈ ပႃႈ၊ ႁိူၼ်းၸၢႆးလၢဝ်ၵွၼ်း ဝၢၼ်ႈႁူၺ်ႈသိမ်ႇ ၵႂႃႇတၢင်းလႂ်ၶႃႈ။ ဢိူဝ်ႈ ၵႂႃႇတၢင်းသိုဝ်ႈသိုဝ်ႈၼႆႉ၊ ပေႃးၵႂႃႇတၢင်းသိုဝ်ႈသိုဝ်ႈၼႆႉ တေႁၼ်တူၼ်ႈမၢၵ်ႇလၢင်း၊ ပေႃးႁၼ်တူၼ်ႈမၢၵ်ႇလၢင်းၵေႃႈ လဵဝ်ႉၵႂႃႇ၊ ပေႃးလဵဝ်ႉၵႂႃႇယဝ်ႉၵေႃႈ လဵဝ်ႉၵႂႃႇထႅင်ႈၵမ်း။ ထိုင်ယဝ်ႉၶႃႈ။ ထိုင်ပႃႇႁဵဝ်ႈ ဢိူဝ်ႈ တီႈၼၼ်ႈ။ ထိုင်ပႃႇႁဵဝ်ႈ။ ဢိူဝ်ႈ ပႃႇယဝ်ႉ ယွၵ်ႇၸၢႆးၵူၺ်း၊ ၵႂႃႇတၢင်းၼႆႉသိုဝ်ႈသိုဝ်ႈ တေႁၼ်တူၼ်ႈမၢၵ်ႇၵႅင်း၊ ဢၼ်ၸပ်းယူႇတူၼ်ႈမၢၵ်ႇၵႅင်းၼၼ်ႉ ပဵၼ်ႁိူၼ်းၸၢႆးလၢဝ်ၵွၼ်းၵမ်းလဵဝ်ယဝ်ႉ။ ဢေႃႈၶႃႈ ၸူမ်းဢေႃႈၶႃႈ။ မၢဝ်ႇၼုမ်ႇလဝ်းဢွၼ်ႇ မႃးလႄႇတီႈဝၢၼ်ႈၸိူင်ႉၼႆ ၶီၸႂ်သၢဝ်ဢွၼ်ႇဝၢၼ်ႈႁဝ်းတႄႉတႄႉယဝ်ႉ။ တူၺ်းၵူၼ်ၵေႃႈသမ်ႉသိၵ်ႇဝႆႉ၊ တူၺ်းၶႅၼ်ၵေႃႈလၢႆးသမ်ႉတဵမ်မိုဝ်း၊ ၵူၺ်းၵႃႈသမ်ႉလီႁၵ်ႉယူႇဢေႈ။ ပေႃးပူႇၵၢင်ႉႁူႉတႄႉ ပၢတ်ႇၶေႃးၵဝ်ဢေႃႈၼႄႉ သွင်ႉယဝ်ႉ။ လၢဝ်ၵွၼ်း။ ဢလူဝ်း ဢူၺ်းၵေႃႉ မႂ်းၽႅဝ်မႃးၼႆႉ။ ဢိူဝ်ႈ တီႈႁိူၼ်း ပေႃႈတင်းမႄႈ ဢမ်ႇယူႇႁိူၼ်းလႄႈႁႃႉ ၶႃႈလႄႈႁႃႉ မႃးလႄႇသႃႇ။ လုၵ်ႈၸၢႆး ၶွင်တႆးၵေႃႉၶဝ်မႃးလႄႈ။ ဢေႃႈ မႃးၶႃႈၵေႃႈ။ မႄႈၶႃႈ ၼႆႉပဵၼ်ဢၢႆႈၵေႃႉၶႃႈ ၸိုဝ်ႈႁွင်ႉဝႃႈ ၸၢႆးၸွမ်မိူင်းၶႃႈ ယူႇတီႈတူၼ်ႈတီးၶႃႈ။ ဢေႃႈ မႂ်ႇသုင်ၶႃႈပႃႈ။ မႂ်ႇသုင်ၸၢႆး။ ဢေႃႈ။ ဢၢႆႈၵေႃႉ ၼႆႉမႄႈႁဝ်း ၸိုဝ်ႈႁွင်ႉပႃႈၼုၼ်းၼႆႉၼႃႇ။ ဢေႃႈၶႃႈ။ ပေႃႈတႄႉ မၼ်းယူႇႁိူၼ်း မၼ်းၵႂႃႇပွႆးပၢင်ၶႅၵ်ႇ တီႈဝၢၼ်ႈၽၢႆပုၼ်ႉဝႃႈၼႃႇ။ ၸၢႆးမႃးၵေႃႈလီယဝ်ႉၼႃႇ။ ဢေႃႈၶႃႈ။ ၶႂ်ႈယူႇၶႂ်ႈၵိၼ်ၸိူင်ႉႁိုဝ်ၵေႃႈ ယႃႇၵဵင်ႇၸႂ်သင်ၼႃႇ။ ၸႂ်ႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ လုၵ်ႈၸၢႆးဢွၼ်ႇတႄႉၵေႃႈ ၶဝ်ႈမိူဝ်းတၢင်းၼႂ်းလုၵ်ႈ။ ဢေႃႈၶႃႈမႄႈ ၶဝ်ႈမႃး။ ယဝ်ႉၶႃႈ လုင်းလဵၵ်ႉ ပၼ်မင်ႇၵလႃႇဢေႃးဝႃႇတ လူဝ်ႇဢၼ်သေၶႃႈလႄႈ။ လုင်းၼၼ်ႇတိ ၶႅၼ်ႇသေၶႃႈဢေႃႈ၊ လုင်းၼၼ်ႇတိၵေႃႈ ပၼ်သေၶႃႈလႄႈ။ သွင်ၵေႃႉၽူဝ်မေး လႆႈမႃးၵၼ်ႇတေႃး ပူႇၵၢင်ႉပူႇၵႄႇ ၸိူင်ႉၼႆၵေႃႈ ဢၢႆႈလဝ်ႈၵွမ်း မႂ်းတေမႃးဢၢပ်ႇၼမ်ႉၼႆ မႂ်းမႃးၼင်ႈလႃႈ။ ၵမ်းလႄႈ တႄႉၶႃႈၸဝ်ႈယူႇ ၵဝ်ႁဵတ်းပႆႇဢၢပ်ႇၼႆ ၵမ်းၵေႃႈလႆႈယူႇ။ တီႈဝၼ်းမီးသုၼ်ႇမိုတ်ႈၵိူဝ် ၼွၼ်းၶိုၼ်းပေႃးၽၼ်ၼႃႈၽၼ် တၢင်းယုမ်ႇႁဝ်းဢမ်ႇႁၢႆလႆႈ ၸပ်းၼႂ်းတႃဝႆႉၵမ်းၵိုမ်း ဢဝ်ၸႂ်မဝ်ၸွမ်းၵႂၢမ်းလၢတ်ႈသူပ်းဝၢၼ် ၼႃႈဢွၼ်ႇလီႁၵ်ႉသူ လွမ်ၸႂ်လီၸွမ်းတႅမ်ႈႁၢင်ႈပၢၼ်သီ တီႈၼႂ်းၽၼ် ဢၼ်ၼေႃႈ ႁၢင်ႈလီပႄႇၸႂ် ၾၢႆႇပုၼ်ႉႁဝ်း ႁၢင်ႈလီၸိူင်ႉၼႆ တီႈၸၼ်ႉသွင်ၵေႃႈ ယင်းပႆႇယၢမ်ႈႁၼ်ၼႆ မႂ်းႁူႉ။ ဢၢႆႈ သၢဝ်ၵေႃႉဢၼ်မႂ်းတူၺ်းၼႆႉ ပဵၼ်သၢဝ်ၵေႃႉၵဝ်လႆႈၸႂ်ၼၼ်ႉ ပေႃးမႂ်းတေတိုၵ်းသၢဝ်ၵေႃႉၼၼ်ႉၼႃႇ မႂ်းၶိုၼ်းသူလႃႈ။ ဢၢႆႈ မီးသွင်ၵေႃႉ မႂ်းတေဢဝ်တင်းသွင်ၵေႃႉၼႄႇ။ မႂ်းၸဵပ်းၵေႃႉလႂ် တေလႆႈမႃးလၢတ်ႈၵဝ်လူး။ ၽၢႆႇၼႆႉ ဢၼ်ၵဝ်ၸဵပ်းၼၼ်ႉ ပဵၼ်ၽၢႆႇၶႂႃၼၼ်ႉဢေႃႈ။ ဢႃးလူဝ်း ၶႅၼ်းသေဢိတ်းၼိုင်ႈ။ ဝႃႈ ဢဝ်ၵႂႃႇဢၢပ်ႇၼမ်ႉ။ မႂ်းဢမ်ႇၸပ်းလူဝ်ႇဢဝ် မႂ်းဢမ်ႇၸပ်းလူဝ်ႇဢဝ် ၵဝ်တေၸတ်းၵၢၼ်မၼ်းမႃး။ ၵဝ်ၶီႈၶႆႈဢိူဝ်ႈ ၶႆႈၼမ်တၢင်းၼႆႉ။ ၵဝ်တေႁဵတ်းပၼ်မႂ်းလႆႈၶီႈၶႆႈယူႇၵႂႃႇ ဢမ်ႇၸပ်းလူဝ်ႇဢဝ်။ ၸႂ်ႈဝႃႈ ၸႂ်ႈဝႃႈ။ မႂ်းဝႆႉလႃႈ ဝႆႉလႃႈ။ ၶႂ်ႈယွၼ်းသႂ်ႇယႃသႂ်ႇဝႆႉၼိုင်ႈၸိုင်လႄႈၶႃႈ။ ပေႃးဝႃႈဢမ်ႇၵူဝ်ၸပ်းပၢင်ႁၢင်ႈၸႃႉၵေႃႈ ဢဝ်သႂ်ႇၶႃႈလႄႈ။ သႂ်ႇယဝ်ႉ ယင်းၶႂ်ႈယုပ်ႈၼမ်ႉၶႃႈဢေႃႈ။ ၶႂ်ႈႁႂ်ႈမၼ်းႁွမ်ထိုင်ႁိူၼ်း ႁွမ်ထိုင်ၼႂ်းၽႃႈၵႂႃႇၵွၼ်ႇ။ ႁိုမ်း ၵႃႈသေလိၼ်ႉဢမ်ႇမီးလုပ်ႇ ၶႂ်ႈလၢတ်ႈသင်ၵေႃႈလၢတ်ႈ။ လိၼ်ႉဢမ်ႇမီးလုပ်ႇသေတႃႉ ၵူၺ်းၵႃႈ ႁူဝ်ၸႂ်ႁၵ်ႉတႄႉမီးယူႇၼႃႇ။ မႄႈႁွမ် ငိၼ်းၶၢဝ်ႇပိူၼ်ႈဝႃႈ ထူဝ်ႇလဵၼ်ႇၼႂ်းသူၼ်ဢွၵ်ႇၼမ်ၼႃႇၼႆ ငိုၼ်းလဵၼ်ႈမီးလီဝႆႉယဝ်ႉယူဝ်ႉ။ ၸႂ်တၢင်းၼႆႉဢမ်ႇၵုမ်ႇၶႃႈ။ ၵၢင်ဝၼ်းၵေႃႈလႆႈၵႂႃႇသူၼ် ၵၢင်ၶမ်ႈၵေႃႈလႆႈၵွၵ်းထူၼ်ႈ။